ၶၢဝ်ႇ ၵူၼ်းမိူင်းထႆး သၢမ်ၸႄႈဝဵင်း သၢၼ်ၶတ်းလွင်ႈၶုတ်းႁႄႈ ၶုတ်းၶမ်း တီႈႁူဝ်ၼမ်ႉၵူၵ်း လႄႈ ၼမ်ႉမႄႈသၢႆ။ ဝၼ်းထီႉ 5၊ 6 လိူၼ် 2025 ဢၼ်တူၵ်းမႅၼ်ႈ ဝၼ်းသၽႃႇဝဝႅတ်ႉလွမ်ႉလုမ်ႈၾႃႉၼႆႉ ပီႈၼွင်ႉၵူၼ်းမိူင်းထႆး သၢမ်ၸႄႈဝဵင်း ၸိူဝ်းလႆႈပိုင်ႈဢိင်ယူႇသၢင်ႈၵိၼ်သဝ်းၸွမ်း မႄႈၼမ်ႉၵူၵ်း မႄႈၼမ်ႉသၢႆ လႄႈ ၼမ်ႉၶွင်ၶဝ် ဢွၼ်ၵၼ်လုၵ်ႉၶိုၼ်ႈသၢၼ်ၶတ်းလွင်ႈၶုတ်းႁႄႈၶုတ်းၶမ်း တီႈႁူဝ်ၼမ်ႉ ဢၼ်မီးၼႂ်းၼႃႈလိၼ် တပ်ႉသိုၵ်းဝႃႉမိူင်းတႆးသေ တုၵ်းယွၼ်းႁႂ်ႈၸွမ်ၽွင်းလူင်မိူင်းထႆး ၵႄႈလိတ်ႈပၼ် ပၼ်ႁႃပျႃႉသၼႃႇ လွင်ႈၼမ်ႉဝူၺ်ႇႁၢင်ႈ မီးၵွင်ႉသၢၼ် ထၢတ်ႈၶေႇမီႇ ၵၢၼ်ၶုတ်းႁႄႈၸိူဝ်းၼႆႉၼႆယဝ်ႉ။ ၽူႈၶဝ်ႈႁူမ်ႈတီႈပၢင်သၢၼ်ၶတ်းၵေႃႉၼိုင်ႈ လၢတ်ႈတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဝႃႈ ၼႂ်းဝၼ်းမိူဝ်ႈၼႆႉ သင်ၶၸဝ်ႈ ၵူၼ်းဝၢၼ်ႈၵူၼ်းမိူင်းလၢႆလၢႆ ၸၢဝ်းၶိူဝ်း ပႃးတင်းလုၵ်ႈႁဵၼ်းၶဝ် ဢွၼ်ၵၼ်ၸူႉလုမ်းၸူႉတုမ် ႁူမ်ႈၶတ်းၶႂၢမ်းၼႄၵၢင်ၸႂ် လွင်ႈၶုတ်းႁႄႈၶုတ်းၶမ်း မီးယူႇသၢမ်တီႈ။ တီႈၶူဝ်လူင် ဢၼ်မီးဝႆႉၼိူဝ်သၢႆၼမ်ႉၵူၵ်း ဢၼ်လႆလွင်ႈလူင်းမႃး ၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ၊ ၸႄႈဝဵင်းၵဵင်းႁၢႆး လႄႈ ၸႄႈဝဵင်းၵဵင်းၶွင် ၸႄႈတွၼ်ႈၵဵင်းႁၢႆး။ မီးပၢင်ပူၵ်းပၢႆႉသဵင်ၵၢင်ၸႂ်ၵူၼ်းမိူင်းသေ ၶပ်ႉယႂ်ႇပႆၸွမ်း၊ မီးပၢင်တၢၼ်ႈၶၢႆႉဢုပ်ႇဢူဝ်း လွင်ႈသၢႆၵႄႈၼမ်ႉ လွင်ႈယူႇသၢင်ႈၵိၼ်သဝ်းၵူၼ်းမိူင်း၊ မီးပၢင်ဝႆႈဝၼ်းတိူင်ႇၵဝ်ႇ သိုပ်ႇၸႃႇတႃႇပၼ် မႄႈၼမ်ႉႁႂ်ႈၸိုၼ်ႈသႂ်လႆလူင်းတႃႇသေႇ။ လိူဝ်သေၼၼ်ႉဢမ်ႇၵႃး ယိုၼ်ႈလိၵ်ႈၸူးထိုင် ၸွမ်ၽွင်းလူင်မိူင်းထႆး ၽႄထွင်းထၢၼ်း သိၼ်ႇၼဝတ်ႉ ႁႂ်ႈၵူတ်ႇထတ်းငဝ်းလၢႆး လွင်ႈၵၢၼ်ၶုတ်းႁႄႈၶုတ်းၶမ်း လႄႈ ၵႄႈလိတ်ႈပၼ်တၢင်းယၢပ်ႇၽိုတ်ႇၵူၼ်းမိူင်းၼႆယဝ်ႉ။ ၼႂ်းၽိုၼ်လိၵ်ႈဢၼ်ယိုၼ်ႈသူင်ႇထိုင်ၸွမ်ၽွင်းလူင်မိူင်းထႆး ယင်းလႆႈတႅမ်ႈပႃးဝႆႉဝႃႈ ယၢမ်းလဵဝ် ႁဝ်းၶႃႈၵူၼ်းမိူင်း လႆႈထူပ်းၽေးၼမ်ႉဝူၺ်ႇႁၢင်ႈ ယွၼ်ႉသၢၼ်ၵွင်ႉလုၵ်ႉတီႈၵၢၼ်ၶုတ်းႁႄႈၶုတ်းၶမ်း ဢၼ်မီးၼႂ်းတီႈမိူင်းတႆး။ ၼမ်ႉၵူၵ်း ၼမ်ႉသၢႆ ၼမ်ႉႁူၵ်း ၸိူဝ်းၼႆႉ ဢမ်ႇၸႂ်ႈၶၢဝ်းၽူၼ်ၵေႃႈ ၶုၼ်ႇဢူၼ်ဝႆႉယူႇတႃႇသေႇသေ ၸဝ်ႈၼႃႈတီႈၶဝ် ႁူပ်ႉႁၼ်ဝႃႈ ၼႂ်းၼမ်ႉမီးသၢၼ်ၼူ ဢႃႇသီႇၼိၵ်ႉ။ ၽၢႆႇလၢဝ်ပွမ်ၶဝ် ထၢႆႇႁၼ်မႅၼ်ႈဝႃႈ တီႈႁူဝ်မႄႈၼမ်ႉၼႆႉ မီးၵၢၼ်ၶုတ်းႁႄႈၶုတ်းၶမ်း 40 တီႈ၊ မၢင်တီႈၼၼ်ႉ ယၢၼ်ၵႆၵၼ် လႅၼ်လိၼ်သွင်မိူင်း မွၵ်ႈ 2 ၵီႇလူဝ်ႇမီႇတႃႇ ၸိူဝ်းၼႆႉၵူၺ်း။ ပဵၼ်ဢၼ်လီတူၵ်းၸႂ်တႄႉတႄႉ။ ၽၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပိုၼ်ၽၢဝ်ႇဝႆႉဝႃႈ ဢမ်ႇထုၵ်ႇလီလူင်းလဵၼ်ႈၼမ်ႉ ဢၢပ်ႇၼမ်ႉ၊ ဢမ်ႇထုၵ်ႇလီတီႉၺွပ်းၵိၼ်ပႃ ဢၼ်မီးၼႂ်းၼမ်ႉ။ ၵွပ်ႈၼႆ ႁဝ်းၶႃႈၵူၼ်းဝၢၼ်ႈ ဢမ်ႇၸၢင်ႈဢဝ်ၼမ်ႉၵူၵ်း ႁဵတ်းသူၼ်ႁဵတ်းၼႃး၊ ဢမ်ႇၸၢင်ႈႁႃပႃလႄႈ တုမ်ႉတိူဝ်ႉတေႃႇပၢႆးမၢၵ်ႈမီး ပၢႆးယူႇလီ ပၢႆးပိူင်ၵူၼ်း ဢိၵ်ႇတင်းၵၢၼ်သိုဝ်ႉၶၢႆ ၵၢၼ်ႁပ်ႉၶႅၵ်ႇ ၸဵမ်ၸိူဝ်းၼႆႉၼႆယဝ်ႉ။ ၸွမ်းၼင်ႇပၼ်ႁႃထၢၼ်ႇႁိၼ်ၼႂ်းမိူင်းတႆးၼႆႉ လူင်ပွင်ၸိုင်ႈၶဝ်ၵေႃႈ ဢမ်ႇႁၼ်ၵႄႈလိတ်ႈပၼ်သင်၊ ပေႃးတေပိုၼ်ႉပွႆႇဝႆႉၸိူင်ႉၼင်ႇၼႆၸိုင် လွင်ႈတုမ်ႉတိူဝ်ႉယိင်ႈၶႅၼ်း တေၼႃႇမႃးလိူဝ်သေၵဝ်ႇတိၵ်းတိၵ်း။ ၵွပ်ႈၼႆ ၸင်ႇတုၵ်းယွၼ်းႁႂ်ႈၸွမ်ၽွင်းလူင်မိူင်းထႆး ဢဝ်ၵူႈလၢႆးလၢႆးသေ ႁဵတ်းႁႂ်ႈၵၢၼ်ၶုတ်းႁႄႈၶုတ်းၶမ်း ၵိုတ်းယိုတ်းၵႂႃႇ၊ ႁႂ်ႈလႆႈမႄးပူၵ်းပွင်ပၼ်ၶိုၼ်း သၽႃႇဝဝႅတ်ႉလွမ်ႉ လႄႈ သၽႃႇဝၵူၼ်းမိူင်းၼႆယဝ်ႉ။ ပၢင်ၶွမ်ႈၶတ်းၼႄၵၢင်ၸႂ် ဝၼ်းမိူဝ်ႈၼႆႉ ၶိူဝ်းၶၢႆႇၵူၼ်းမိူင်း ပႂ်ႉပႃးမႄႈၼမ်ႉၵူၵ်း ၼမ်ႉသၢႆ ၼမ်ႉႁူၵ်း ၼမ်ႉၶွင် လႄႈ တင်းမုၵ်ႉၸုမ်းႁၵ်ႉၵဵင်းၶွင် ဢိၵ်ႇပႃးလၢႆမူႇလၢႆၸုမ်း ၶဝ်ႈႁူမ်ႈၸွမ်းၵၼ်။ ၵူၼ်းမိူင်းဢၼ်မႃးၶဝ်ႈႁူမ်ႈ တီႈၸႄႈဝဵင်းမႄႈဢၢႆး မီးမွၵ်ႈ 3000၊ တီႈၵဵင်းႁၢႆး မီးယူႇ 1500 ပၢႆလႄႈ တီႈၵဵင်းၶွင်ၵေႃႈ မီးဢၼ်ႁူဝ်ပၢၵ်ႇမၼ်းၼင်ႇၵၼ်ၼႆယဝ်ႉ။